သၢင်းလၢင်း မႆႈၸႂ်ၵၢင်း လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ သလႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပီႈပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပီႈပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၶႃႈဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၶူၼ်တိုၵ်ႉၼႃႈ ၺႃးယိူဝ်ႈၼဝ်ႈ ၶူၼ်ၵႂၢမ်းၵဝ်ႇၽိတ်းၵၼ် ၶၢႆယၢပ်ႇပိူဝ်ႈသိုဝ်ႉၵႃႈ ဝႃႈယၢပ်ႇပိူဝ်ႈၵူၼ်းတိုဝ်ႉ ၶၢႆလီမီးပိူဝ်ႈသုၼ်ႇ ၼွၼ်းဢုၼ်ႇပိူဝ်ႈၽႃႇၼႃႇ ၶမ်းၼုၵ်ႉလိၼ်လႅင် သႅင်ၼုၵ်ႉလိၼ်ၵူမ်ႈ ၶႆႈပႆႇဢွၵ်ႇ ၶွၵ်ႇပႆႇယႃႉ ၶႆႈၶိူဝ်းမိူင်းၸႂ်လူႉ ၶႆႈၶိူဝ်းၸူႉၸႂ်လီၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးမဝ်ႇၵႃႈ ၵဵဝ်ႇၸႃးမီးတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၵူႈမိူဝ်ႈၵူႈဝၼ်းပႃး ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မိူဝ်ႈလႆႈႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး ႁူပ်ႉထူပ်းၺႃး လိူၼ် 9 လွင်ႈ 14 ၶမ်ႈ လိူၼ် 9 လပ်းၼႆလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်း တၢင်ႇၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် သြႃႇသမႃးၸဝ်ႈႁဝ်းၶႃႈလႄႈ ပုတ်ႉထပရိသၢတ်ႈ သြႃႇတၵႃႇ သြႃႇတပႄးတပၢၼ်း ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရသေႇတၼႆၵေႃႈ ၶႅၼ်းတေႃႈလႆႈႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ ၽိတ်ႈပၢင်းဢဝ်တၢင်းလႅင်း ပၢင်ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃးသေလႄႈ ႁဝ်းၶႃႈမီးတၢင်းၵဵဝ်ႇၸႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၽွမ်ႉၽဵင်ႇၽွမ်ႉႁူမ်ႈၵၼ်သေ ယဝ်ႉၵေႃႈ ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈဢဝ်ပိၼ်ႇၸသီႇလႁႃႈပႃးၸွမ်းၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ ၸိူဝ်းၸႃႉယူႇၼႂ်းသိၼ် 10 ယူႇၼႂ်းသိၼ်ပႅတ်ႇ ယူႇၼႂ်းသိၼ် 227 ဝႆႈၽြႃးၸွမ်းၵၼ်လႆႈ။ ၵူၺ်းၼႃႇဝႃႈ ပေႃးထိုင်ၽွင်းယၢမ်း တေလႆႈၶၢမ်ႇပိၼ်ႇၸသီႇလႁႃႈပႃးၼၼ်ႉၵေႃႈ ၶျႃႉမိုဝ်းလူင်းသေလႄႈ ထွမ်ႇယိၼ်းၸွမ်းၵၼ်လႆႈၼေႃႈ။ သျႄးပၼ်ၼမ်ၼမ်ၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈ ဝႃႈယႂ်ႇၵျၢမ်ႇ ပဵၼ်ၵၢမ်ႇ တူဝ်ၸႂ်လိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ် ၵူမ်ႈတေႃႇပူႇၸေႃႇ ၽုၵ်ႇၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႇၶုပ်ႉၶဝ်ႇ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ ၸၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ ၸၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်ႈ ပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃးမျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ယွၼ်းပၼ်တႃႇ သႃႇထု ဢၼုမေႃးတၼႃႇ ၸွမ်းၸဵမ်မၼ်းတႃႇ ၼ လီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼ တၢင်းလီ ၵွင်းမူႉၵုသူဝ်ႇ ဢရူႇပၢၼ်ပဵၼ်ၵူၼ်း ယိင်းလႄႈၸၢႆး ၸၢႆးလႄႈယိင်း တင်းၼုမ်ႇတင်းထဝ်ႈ တင်းၸဝ်ႈသင်ႇၶႃႇ သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်ဝၢၼ်းဝႆႉ ပွင်ၵၢၼ်လီ ၵွင်းမူႉၵုသူဝ်ႇ ဢရူႇပၢၼ်ပဵၼ်ၵူၼ်း တီႈလႆႈၵျၢင်ႉလီၵမ်လီ ၶတ်းၸႂ်တီႈၽဵဝ်ႈ သဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လေႃးၵီႇယ လေႃးၵုတ်ႉတရႃႇ ႁႂ်ႈလီ ႁႂ်ႈၵျႃႉ ႁႂ်ႈမၢၵ်ႈ ႁႂ်ႈမီး ႁႂ်ႈတူဝ်ႈ ႁႂ်ႈတွၼ်း ပုၼ်ႈၽွၼ်း သႅင်ၽႆး တီႈၼၢင်းၽိူၵ်ႇ ဢၢင်ႇၶၢဝ်ထွင်း ပိူင်ပၼ်ၵၢမ်ႇ ၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ဢၼ်ဝႃႈၼၼ်ႉ ႁူပ်ႉထူပ်းတၢင်းႁိူဝ်ႈႁိူင်း ပိူင်သႂ်ၶမ်းၼႂ် ႁႂ်ႈလႆႈၵိၼ် လိူင်ႇလူႇ လိူင်ႇၼုင်ႈ လိူင်ႇၵိၼ် သဵင်ႈလူႇ သဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢၼုမေႃးတၼႃႇ သႃႇထုၸွမ်း တႃႇၼ တၢင်းလီ ၵွင်းမူႉၵုသူဝ်ႇ ၵူႈၸဝ်ႈၵူႈပႃးလႄႈ ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉမီးတၢင်းၵဵဝ်ႇၸႃး လႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ လႆႈၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉၵေႃႈယဝ်ႉ ၶတ်းၸႂ်ငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇၵေႃႈယဝ်ႉ ၶတ်းၸႂ်ယိူၼ်ႉၼိူဝ်ႉယိူၼ်ႉပႃ ၼႂ်းဝၼ်းသိၼ်ဝၼ်းၽြႃးၼင်ႇၼႆၵေႃႈယဝ်ႉ။ မိူဝ်ႈၼႆႉပဵၼ်ဝၼ်းလိူၼ်လပ်း လိူၼ်ၵဝ်ႈလပ်းၶႃႈ ပၢႆဢမ်ႇပေႃးၸူမ်းသိူဝ်းၸွမ်းလႄႈ ယွၼ်းမဵတ်ႉတႃႇမင်ႇၵလႃႇပၼ် ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၶျုၵ်ႈတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၶျုၵ်ႈမုၼ်းပဝ်ႇၵႃႇထႃႇ သၢင်ႈၸႂ်ၽိတ်ႈပၢင်းၵႂႃႇဝႆႉပၼ် ၸွမ်းၼင်ႇတီႈလႆႈသပ်းလႅင်းၼႄပၼ် ၵူႈဝၼ်း ၽိတ်ႈပၢင်း ပုၵ်ႈၸေႃႇၵူဝ်းၵႂႆႇတႆႈ မိူဝ်ႈၼႆႉ တႆႈလွႆႉၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆႉၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တၢင်းတုၵ်ႉၶယၢပ်ႇၵိၼ်း တင်းယိင်းလႄႈၸၢႆး ၵူႈသမ်ႇၵူႈလွင်ႈ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁဝ်းဢမ်ႇလူဝ်ႇ တုၵ်ႉၶတီႈပဵၼ်ဢၵုသူဝ်ႇ ဢပျၢတ်ႈ တုၵ်ႉၶႁဵတ်းၼႅတ်ႈႁႃၼႅတ်ႈ မႅတ်ႈမႃးၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းသႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ ၶႅၼ်းတေႃႈလႆႈသုၵ်ႈသီပၼ် ၵႃႇယတူဝ်ၶိင်း တင်းယိင်းလႄႈၸၢႆး တဵဝ်းၼႆႉၵႂႃႇၼႃႈ ႁႂ်ႈမူတ်းႁႂ်ႈသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇၶေႃ ဢေႃးဝႃႇတ ပုတ်ႉထ ၵေႃးတမ ၽြႃးလႄႈ တၢင်းၵျူဝ်းၸႃးၼၼ်ႉ ႁႂ်ႈပဵၼ်ၽွၼ်းလီၵုသူဝ်ႇ ဢလူဝ်ႇပၼ်ပဵၼ်ၵူၼ်းၵေႃႈ ယႃႇပေလႆႈၽိတ်းပိူင်ႈႁိူင်းၵိူင်း ယႃႇပေလႆႈမိူၵ်ႈလိူင်ႇ ၼႂ်းပိၼ်ႇၸသီႇလႁႃႈပႃး တၢင်းၵျူဝ်းၸႃးၼၼ်ႉၵေႃႈ ႁႂ်ႈလႆႈယူႇပႃးတႂ်ႈမၢႆမီႈဝၢၼ်ႈမိူင်းသေလႄႈ တႃႇႁႂ်ႈႁိူင်းပိူင်းသႂ် ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၼၼ်ႉၵေႃႈ ၵႃႇယၵေႃႈမူတ်းသႂ်ၼေႃႈ ၸႂ်ၵေႃႈႁႂ်ႈၸႅတ်ႈၸၢင်ႇၼေႃႈ တၢင်းလႅင်းပၢင်ႇထွင်ႇပိူင်းပၼ် မၼေႃးၵၢမ်ႇ မၵ်ႉႁူဝ်ၸႂ်ၸႅတ်ႈၸၢင်ႇ ပိင်ႇၺႃႇၺၢၼ်ႇ သိၼ် သမႃႇထိ ပိင်ႇၺႃႇ ႁႂ်ႈႁိူင်းပိူင်းသႂ်ယဝ်ႉၵေႃႈ ထွင်ႇပၼ်တူဝ်ၸဝ်ႈၵဝ်ႇ ထွင်ႇပၼ်ပီႈပၼ်ၼွင်ႉ ပၼ်လုၵ်ႈပၼ်လၢင်း ပၼ်ၼႃႈႁိူၼ်းတႃယေး မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေ ၸိူဝ်ႉၶိူဝ်းလဵဝ်ၵၼ် ၵူၼ်းၼင်ႇၵၼ် ယႃႇပေလႆႈပေႉၵိၼ်ၵၼ် ယႃႇပေလႆႈယႃႉတဝ်ႈၵဝ်း ထုပ်ႉပေႃႉႁႅမ်ငႅၼ်းတေႃႇၵၼ်သေလႄႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၸိူဝ်ႉၶိူဝ်းၽႃႇသႃႇလႂ်ၵေႃႈ ယူႇၸွမ်းၵၼ်လႆႈ။ တၢင်းမႆႈ ယႃႇပေလႆႈပၼ်ႁင်းတူဝ်ၸဝ်ႈၵဝ်ႇ ၵူႈၸိူဝ်ႉၵူႈၽဝ်ႇ ႁႂ်ႈယူႇၸွမ်းၵၼ်လႆႈသေလႄႈ ယႃႇပေလႆႈႁႅမ်ငႅၼ်း သီႇၵေႇသေႇၼေႇ ယႃႉတဝ်ႈၵဝ်း တေႃႇၵၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸိူဝ်းၸႃႉတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆႉၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ဢဝ်လႅမ်ႈၸေးလိူင် လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ၵူဝ်းၵႂႆႇတႆႈ လွႆႉၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈဢေႃႈ မႂ်ႇသုင်ၵူႈၸဝ်ႈၵူႈပႃးၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉပႃးၶႃႈဢေႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၵ်ႉႁူဝ်ၸႂ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးၼၼ်ႉ ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်လႄႈ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ႁဝ်းၶႃႈ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ဢမ်ႇလိုမ်း သိုၵ်းပိုၼ်းတူဝ်ၸဝ်ႈၵဝ်ႇ တၢင်းလီတၢင်းမျၢတ်ႈ ပူႇႁဝ်း ၼၢႆးႁဝ်း ပေႃႈႁဝ်း မႄႈႁဝ်း သြႃႇသမႃး ၽူႈၶဵၼ်ၽူႈလူင်ႉလႅၼ်ႇ တီႈလႆႈၵေႃႇတင်ႈပူၵ်းတင်ႈၽႃႇသႃႇ ၼမ်းဢုပ်ႇၵႂၢမ်းတၢင်းလၢတ်ႈ ၽႃႇသႃႇတူဝ်လိၵ်ႈတူဝ်လၢႆး တူဝ်တႅမ်ႈတူဝ်လူတူဝ်တူၺ်း တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢယေးယႂ်ႇၼႃႇၼေႃႈ။ ၶႅၼ်းတေႃႈ ႁႂ်ႈၵၢပ်ႈပၢၼ်ၵဝ်ႇၵေႃႈ ႁႂ်ႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇၵေႃႈ ႁႂ်ႈတူဝ်ႈတွၼ်း ပုၼ်ႈၽွၼ်းလုၵ်ႈလၢၼ်ပီႈၼွင်ႉတႆး လွင်ႈမႂ်ႇမႂ်ႇ ၵၢပ်ႈပၢၼ်မႂ်ႇ ႁဝ်းၵေႃႈလူဝ်ႇမေႃႁဵၼ်းႁူႉၶႃႈ ၵၢပ်ႈပၢၼ်ၵဝ်ႇ ဢၼ်လႂ်တီႈပူႇႁဝ်းၼၢႆးႁဝ်း ၵျၢင်ႉလီၵမ်လီ ၶုတ်းၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈမႃး ၸွႆႈၵၼ်ပတ်းၽဵဝ်ႈၶိုင်ပွင် ႁႂ်ႈလႆႈယူႇၸွမ်းႁဝ်းၵႂႃႇ ၼႂ်းၵမ်ႇၽႃႇ ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶိူဝ်းတႆးႁဝ်း ၼင်ႇႁိုဝ်တေယူႇၼႂ်းလေႃးၵ တေလီတေၵျႃႉၵႂႃႇၼႃႈ ၸွႆႈၵၼ်ဢေႃႈၼေႃႈ။ ယႃႇပေဝိၼ်လင်ၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 2 လိူၼ်ပီႈၼွင်ႉတႆးႁဝ်းၶႃႈၼၼ်ႉ တေပဵၼ်လိူၼ် 9 လွင်ႈ 14 ၶမ်ႈ။ မိူဝ်ႈၼႆႉပဵၼ်ဝၼ်းလိူၼ် 9 လပ်း လိူၼ် 9 ပဵၼ်လိူၼ်ၵိၵ်ႈဢေႃႈ ပေႃးလပ်းတေလႆႈလပ်းၵူပ်ႉ လပ်း 14 ၶမ်ႈ မိူဝ်ႈၼႆႉပဵၼ်လိူၼ် 9 လပ်း ၵေႃႈပွင်ႇဝႃႈလိူၼ် 9 ၼႂ်းဝႃႇပီသႃႇသၼႃႇ 2567 ဝႃႇၼႆႉ သုတ်းသဵင်ႈၼႂ်းဝၼ်းမိူဝ်ႈၼႆႉယဝ်ႉ။ ပေႃးတေဢဝ်ဝၼ်းမိူဝ်ႈၽုၵ်ႈၵႂႃႇၵေႃႈ တေပဵၼ်လိူၼ် 10 မႂ်ႇ ၶိုၼ်ႈ 1 ၶမ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ်ၵေႃႈ ၶဝ်ႈဝႃႇမႃးလႆႈ 45 ဝၼ်းယဝ်ႉလူး ပီႈၼွင်ႉႁဝ်းၶႃႈ လႆႈၽၢၵ်ႇလိူၼ် ၼႂ်းဝၼ်းမိူဝ်ႈၼႆႉယဝ်ႉ ပဵၼ်ဝၼ်းသိၼ်ယႂ်ႇသိၼ်လူင် လိူၼ် 9 လပ်း ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 9 ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ် 9 ဢမ်ႇဝႃႈၵဝ်းမႂ်ႇၵဝ်းလွင်ႈ ဝႃႇလႂ်ပီလႂ်ၵေႃႈယဝ်ႉ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈပုၵ်း ႁိူၼ်းမႂ်ႇၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတႄႇၼႃႈႁိူၼ်းတႃယေး ၶႂၵ်ႈတင်းမၢၵ်ႈမီး ၸီးပွႆးယေး သိုဝ်ႉၶၢႆပိတ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင် တေၸႃႉဝၢၼ်ႇၵႃႈသွမ်းၼႃး ၵဵဝ်ႇၸႃႉဢဝ်လုၵ်ႈလၢင်းလုၵ်ႈလၢၼ် ဢၢပ်ႈႁဵၼ်းလိၵ်ႈႁဵၼ်းလၢႆး တေၸႃႉၽုၺ်ႇပၢင်လိၵ်ႈပၢင်တြႃးၵေႃႈယဝ်ႉ တေၸႃႉမီးတၢင်းၵဵဝ်ႇၸႃႉ ႁဵၼ်းႁူႉပၢႆးႁူႉပၢႆးမေႃ လွင်ႈႁႅမ် လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုင်ႈ လွင်ႈၸွၵ်း လွင်ႈၵႃႈၵေႃႈယဝ်ႉ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်းၺႃးၼႂ်း ဝၼ်းၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း ပေႃးပဵၼ်လိူၼ် 9 ပၢႆပေႃးလိူၼ်လပ်း ပိူၼ်ႈၵေႃႈဢမ်ႇလႄႇၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်ႁဵတ်းႁႅၵ်ႈလႃးလႃး။ ၵူၺ်းၼႃႇဝႃႈ ၶိူဝ်းတႆးႁဝ်းၶႃႈ ဢမ်ႇဝႃႈၼႂ်းဝႃႇလႄႈၼွၵ်ႈဝႃႇ သေတႃႉၼႆၵေႃႈ ပေႃးထိုင်လိူၼ်လပ်းမႃးၼၼ်ႉ ပိူၼ်ႈလႄႇၵၼ်တႆႈတဵၼ်း တႆႈဢၢင်း တႆႈဢၢင်းတႆႈတဵၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ပိူၼ်ႈလႄႇၵၼ်သၢႆၶူၼ်ႁူဝ်ပႅတ်ႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်းၶႃႈ ႁဝ်းၶႃႈပဵၼ်လုၵ်ႈၵိၼ်ၸၢင်ႈပိူၼ်ႈၼေႃႈ ပဵၼ်ႁႅင်းၵၢၼ်ယၢၼ်မိူင်းၼေႃႈ ပိူၼ်ႈၸႂ်ႉႁဵတ်းႁႅင်းၵေႃႈ ၵႃႈတေလႆႈႁဵတ်းၼေႃႈ ၸႃႉၸိူဝ်းၼႆႉ မွင်ပွၵ်ႈၵႂႃႇလၼ်ႇတလၢင်း ႁဝ်းသိၼ်ႈႁဝ်းသိူဝ်ႈပိူၼ်ႈဝႃႈ မွင်ၵေႃႉယူႇတႂ်ႈၶူဝ်လႆဝႃႈ မွင်ၵေႃႉၵႂႃႇႁပ်ႉၵိၼ်ၸၢင်ႈၶုတ်းလႆႈဢိင်ႁွင်ႈၼမ်ႉပိူၼ်ႈဝႃႈ မွင်ၵေႃႉပဵၼ်လုၵ်ႈၵိၼ်ၸၢင်ႈသၵ်းၶူဝ်းလွႆးလဵင်း ၵူၼ်းၼႂ်းသိူဝ်ႈၼႂ်းပိူၼ်ႈဝႃႈ ဢလူဝ်း ၵူႈလွင်ႈဢႃႈ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈတႃႇႁႃလဵင်ႉတွင်ႉ ၽၢတ်ႇဝၢၼ်ႈယၢၼ်မိူင်း ႁႅင်းၵၢၼ်ယၢၼ်မိူင်းမႃး ၵႃႈတေလႆႈႁဵတ်း ၵႃႈတေလႆႈပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ၸႃႉၸိူဝ်းၼႆႉ။ မွင်ၵေႃႉၵေႃႈပဵၼ်သြႃႇသမႃး မီးပၢၼ်ႇမီးၽိူၼ်ၶႃႈ သမ်ႉလႆႈၵႂႃႇၵိၼ်ၽိတ်းၵေႃႈမီးလူး။ ႁဵတ်းၵႂႃႇႁဵတ်းမႃး ၵႂႃႇလၢၼ်ႇတလၢင်းဝႃႈ ၼၢင်းယိင်းယူႇပႃႈၼိူဝ်ဝႃႈ ပဵၼ်သြႃႇၵႂႃႇယူႇတႂ်ႈတႂ်ႈဝႃႈ ႁဵတ်းၵႂႃႇႁဵတ်းမႃး လႆႈၽိတ်းပိူင်ႁိူင်းၵိူင်းဝႃႈ ၼုင်ႈၶူဝ်းလဵင်းၽိတ်းဝႃႈ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ ၵုင်ႇၵုၼ်းမုၼ်ငဝ်းသၢႆမႁႃႇမဵတ်ႉတႃႇၼႆႉ ပေႃးလိူၼ်လပ်းမႃး ပိူၼ်ႈထိုင်လႄႇၵၼ်သၢႆၶူၼ်ႁူဝ်ပႅတ်ႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် ပေႃႈမၢၵ်ႇၶွၼ်မၢၵ်ႇႁၢၼ် မႄႈမၢၵ်ႇၶွၼ်မၢၵ်ႇႁၢၼ် ယၵ်ႉတူၺ်းငဝ်းလွႆပႅတ်ႈၵၼ် မိူၼ်ၼင်ႇမိူဝ်ႈၼႆႉၼေႃႈ။ ၸိူဝ်းၸႃႉလွႆပႅတ်ႈၼႆႉ ဢလူဝ်း မိူဝ်ႈဝႃးမိူဝ်ႈသိုၼ်း ဝူင်ႈပူၼ်ႉမႃး လိူၼ်ပူၼ်ႉမႃး ပဵၼ်ၵူၼ်းၶီႈၸႂ်ပိတ်းၸႂ်ပွတ်း ၸႂ်လမ်ၸႂ်ၵမ်ႇ ဢီႈသင်ဢိတ်းၵေႃႈၸႂ်လမ် ဢီႈသင်ဢွတ်းၵေႃႈၸႂ်လမ် ၵမ်းၵေႃႈလႃႇႁင်းပိူၼ်ႈ ၵမ်းၵေႃႈလႆႈၽိတ်းပိူင် ၵႃႇယၵမ်ႇဢပျတ်ႈ ထၢမ်ပုပ်ႉ ထၢမ်ပေႃႉထၢမ်ႁႅမ် ထၢမ်ငႅၼ်းယူႇတႃႇသေႇ ၵမ်းထုပ်ႉပေႃႉလုၵ်ႈလၢင်းၼၢင်းမေး ဝႃႈၸႃႉၸိူဝ်းၼႆႉ ၵမ်းၵေႃႈလႆႈၸႂ်ႉဝႃႈၸႃႉ ၼမ်ႉၵႂၢမ်းသေႃႇသူၼ်း ႁႂ်ႈပိူၼ်ႈၽိတ်းမေႃးမေးၵၼ် ႁႂ်ႈပိူၼ်ႈလႆႈလူႉလႆႈသုမ်း ဝႃႈၸႃႉၸိူဝ်းၼႆႉ ပေႃးလႆႈဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပႅတ်ႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လွႆပႅတ်ႈယဝ်ႉ ၸႃႉၸိူဝ်းၼႆႉ မၼ်းတေၽၢတ်ႇယၢၼ်ၵႃႇယတူဝ်ၶိင်း တင်းယိင်းလႄႈၸၢႆး။ ၵူၼ်းၵေႃႉလႂ်လႆႈဢၢပ်ႇပႅတ်ႈ လႆႈတႆႈပႅတ်ႈယဝ်ႉ မၼေႃးၵၢမ်ႇမၼ်းၵေႃႈ တေမူတ်းတေသႂ်မႃး ၵမ်းဢိတ်းၵမ်းဢိတ်းၶိုၼ်ႈၵႂႃႇ။ မွင်ၵေႃႉၼႆႉ ပုၵ်ႈၸေႃႇတႆႈသွင်ပွၵ်ႈသၢမ်ပၢတ်ႈ 2 လိူၼ် 3 လိူၼ်ၵေႃႈ ဢၵျူဝ်းမၼ်းၵေႃႈ ၸွမ်းမႃးယဝ်ႉလူး။ ဢူဝ်း ပေႃႈၸေးလေး မိူဝ်ႈပူၼ်ႉမႃးၼႆႉ ၽူဝ်ႁဝ်းၼႆႉ မၼ်းၵျၢမ်းၼႃႇ ဢိတ်းဢိတ်းဢွၼ်ႇဢွၼ်ႇ ၸႂ်လမ်တေႃႇလုၵ်ႈတေႃႇမေး ပေႃးမၼ်းၸႂ်လမ်မႃး လုၵ်ႈမေးပေႃးဢမ်ႇႁတ်းယူႇၸမ်ဢႃႈ လုၵ်ႈပေႃးလႆႈပၢႆႈဢွၵ်ႇႁိူၼ်းဢႃႈ ၸႃႉၸိူဝ်းၼႆႉၵေႃႈ မီးမႃးလူး။ မိူဝ်ႈလဵဝ်တူၺ်းလူး မႅတ်ႉတႃႇလီၼႃႇ လႆႈငိုၼ်းလႆႈၶမ်းမႃး ငိုၼ်းလိူၼ်ဢွၵ်ႇ သိုဝ်ႉၶဝ်ႈမုၼ်းၼမ်ႉၼူမ်းဝႃႈ သိုဝ်ႉၶူဝ်းလဵင်းမႃးတွၼ်ႈပၼ်မေးဝႃႈ ၼႆလူး။ မိူဝ်ႈလဵဝ်ၵေႃႈ ၼႃႈႁိူၼ်းတႃယေး ဢမ်ႇသုၵ်ႉယုင်ႈယဝ်ႉလူး။ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ မိူဝ်ႈပူၼ်ႉမႃး ၵွပ်ႈပိူဝ်ႈဝႃႈ ပိူၼ်ႈပႆႇလႆႈႁၼ်ၶေႃႈဢေႃးဝႃႇတ သဵတ်ႈၸႃႇတြႃး မဵတ်ႉတႃႇတြႃး ပဵၼ်ၼင်ႇႁိုဝ် ပိူၼ်ႈပႆႇလႆႈႁူပ်ႉထူပ်းၺႃး ၵွပ်ႈပိူဝ်ႈၵိူတ်ႇမႃးယူႇၼႂ်းၵႄႈၵၢင် ၸႂ်ႉဢဵၼ်ၸႂ်ႉႁႅင်း ထုပ်ႉပေႃႉပေႉၵိၼ်ၵၼ် ၼၼ်ႉလူး ပီႈၼွင်ႉႁဝ်းၶႃႈ။ ပိူၼ်ႈၼပ်ႉယမ်ၵႂႃႇထႅင်ႈ သဵၼ်ႈသၢႆမၢႆတၢင်းၼိုင်ႈ ပိူၼ်ႈဝႃႈပိူၼ်ႈၶႅၼ်ႇ ပိူၼ်ႈဝႃႈပိူၼ်ႈၵတ်ႉ ၸိူင်ႉၼင်ႇၼႆလူး။ ၵူၺ်းၼႃႇဝႃႈ တၢင်းၶႅၼ်ႇတၢင်းၵတ်ႉၼၼ်ႉ ပိူၼ်ႈႁွင်ႉဝႃႈသၢႆပိၵ်ႉ။ သၢႆပိၵ်ႉၵေႃႈ ပွင်ႇဝႃႈ ငိုၼ်းတမ်းၶဝ်ႈ မိတ်ႈငိုၼ်းၵေႃႈဢမ်ႇၶဝ်ႈ မိတ်ႈလႅဝ်းၵွင်ႈၵၢင်ႇတမ်းၶဝ်ႈ ငိုၼ်းတေၶဝ်ႈၼင်ႇႁိုဝ်လႃႇ။ တၢင်းမူၼ်ႈတၢင်းပျေႃႇ တၢင်းႁၵ်ႉတၢင်းပႅင်း တေၶဝ်ႈလႆႈၼင်ႇႁိုဝ်လႃႇ။ ၸႃႉၸိူဝ်းၼၼ်ႉ ပေႃးဢမ်ႇမီးမႃးၵေႃႈ ၸီႉၵိၼ်ၸူၼ်ၵိၼ် တုၵ်ႉၵိၼ်ယွၼ်းၵိၼ် ပေႃးဢမ်ႇလႆႈၵေႃႈ ပေႉၵိၼ်ပိူၼ်ႈ ဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ဢဝ်လၢၵ်ႈၼၢၵ်ႈတၢင်းပိင်ႇၺႃႇ လၢၵ်ႈၼၢၵ်ႈတၢင်းမၢႆမီႈဝၢၼ်ႈမိူင်း လၢၵ်ႈၼၢၵ်ႈမိတ်ႈလႅဝ်းၵွင်ႈၵၢင်ႇ ႁဵတ်းႁၢင်ႈပိူၼ်ႈ ၼၼ်ႉလူး ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးပွင်ႇၸႂ်တၢင်းပဵၼ်ၵူၼ်းယဝ်ႉ မိူၼ်ၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ဢွၼ်တၢင်းတီႈၸဝ်ႈႁဝ်းၶႃႈတေဢွၵ်ႇ ၶုတ်းၶူၼ်ႉဝူၼ်ႉလွင်ႈပုတ်ႉထသႃႇသၼႃႇ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ၸဝ်ႈႁဝ်းၶႃႈၼၼ်ႉ ႁၼ်တၢင်းပဵၼ်ယူႇၶွင်ၵူၼ်း။ ၵူၼ်းၼႆႉ ၵိူတ်ႇၵေႃႈၶၢၼ်ၸႂ်ၼေႃႈ ပဵၼ်ယူႇၵေႃႈၶၢၼ်ၸႂ်ၼေႃႈ ၸမ်တေတၢႆမႃးၵေႃႈၶၢၼ်ၸႂ်ၼေႃႈ။ ၽူႈတီႈပဵၼ်ပေႃႈ ပုတ်ႉထၵေႃးတမ ၽြႃးဢလွင်းၼေႃႇလွင်း ၽြႃးပဵၼ်ၸဝ်ႈႁဝ်းၶႃႈ ၶတ်းၸႂ်ဢဝ်ၵူၼ်းထဝ်ႈၼႆႉ ၵႂႃႇသိမ်းသိူင်ႇဝႆႉထႅင်ႈမိူင်းၼိုင်ႈ ႁဵတ်းဝႆႉတႃႇမိူင်းၵူၼ်းထဝ်ႈထႅင်ႈယူဝ်းယူဝ်း။ ၵူၺ်းၼႃႇ ၵမ်းလိုၼ်းသုတ်းၵေႃႈ ဢမ်ႇပူၼ်ႉလႆႈ။ တီႈပဵၼ်ၼေႃႇလွင်းၽြႃးၵေႃႈ တင်းလႆႈၵႂႃႇႁၼ်ဝႃႈ ဢေႃႈ ၵူၼ်းႁဝ်းၼႆႉ မၼ်းမီးၵိူတ်ႇ မီးၵႄႇ မီးၸဵပ်း မီးထဝ်ႈ မီးတၢႆၼေႃႈ။ ပိူၼ်ႈလႆႈၵႂႃႇႁၼ်ၼင်ႇၼၼ် ပႄႉတုၵ်ႉၶၼေႃႈ ပၢၼ်ပဵၼ်ၵူၼ်း ၵိူတ်ႇမႄႈၸဝ်ႈၵျေးၸူး မွင်ၵေႃႉၵေႃႈ ပေႃးလႆႈတၢႆယွၼ်ႉလုၵ်ႈ ၼၼ်ႉၼေႃႈ။ မွင်ၵေႃႉၵိူတ်ႇမႃးယဝ်ႉၵေႃႈ ၵဝ်တေႁိမ်ဢဝ်ငိုၼ်းၶမ်းမႂ်း ၵဝ်တေႁိမ်ဝၢၼ်ႈႁိမ်မိူင်း ၵဝ်တေႁိမ်ဢဝ်ၽူဝ်ႁိမ်ဢဝ်မေး ၵဝ်တေၵူတ်ႉၽူဝ်ၵူတ်ႉမေး ၵူတ်ႉဢဝ်ဢုၵ်ႉၸႃႇပိၵ်ႉၸေး တေႃႇၵၼ် ၸႃႉၸိူဝ်းၼႆႉ မၼ်းပၼ်တၢင်းတဵတ်ႇယဵၼ်ၶွင်ပၢၼ်ပဵၼ်ၵူၼ်း ၼၼ်ႉလူး။ ၵမ်းၵေႃႈ ၵေႃႉၼၼ်ႉတေၶႂၢၵ်ႈဝၢၼ်ႈၶႂၢၵ်ႈမိူင်းဝႃႈ ၵဝ်တေႁိမ်ဢဝ်ဢုၵ်ႉၸႃႇပိၵ်ႉၸေး ႁိမ်ဢဝ်ၼႃးလိၼ်ဝႃႈ ၸႃႉၸိူဝ်းၼႆႉ။ ပုတ်ႉထၵေႃးတမၽြႃး ထိုင်လႆႈတႅပ်းတတ်းၸႂ် ၽၢတ်ႇဝၢၼ်ႈယၢၼ်မိူင်းၵႂႃႇ ပႅၵ်ႉသမ်ႉဝႃႈ ဢူဝ်း ယူႇၼႂ်းပလၢင်ႇႁေႃၶမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး မီးလုၵ်ႈမီးမေးသေတႃႉၼႆၵေႃႈ ပိူၼ်ႈၵေႃႈယွၼ်းဢၶႂၢင်ႉတေႃႇလုၵ်ႈတေႃႇမေးပိူၼ်ႈ ဢွၵ်ႇၶုတ်းၶူၼ်ႉဝူၼ်ႉ တႃႇတီႈတေၵေႃႇတင်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ႁႂ်ႈၸေႉၸုင်ႇလီၼႃႇၵေႃႈ ႁႂ်ႈမီးရတၼႃႇၵႅဝ်ႈၸဝ်ႈတင်းသၢမ်ပႃး မီးတင်းၵုင်ႇၽြႃး မီးတင်းၵုင်ႇတြႃး မီးတင်းၵုင်ႇသင်ႇၶႃႇ ၼၼ်ႉၶႃႈယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽူႈလႂ်တႆႈပႅတ်ႈ ဝၼ်းမိူဝ်ႈၼႆႉ သူးတွင်းတိူင်းၶႃႈၼေႃႈ။ ႁဝ်းၸႅတ်ႈၸၢင်ႇလႅင်းပၢင်ႇမႃး ၵမ်းဢိတ်းၵမ်းဢိတ်းၵေႃႈ ၶတ်းၸႂ်ႁဵတ်းၶႃႈ ၵူႈလိူၼ်လိူၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆးပႅတ်ႈသေလႄႈ မိူဝ်ႈၽုၵ်ႈၵေႃႈ တႆႈဢဝ်ၶိုၼ်း။ မိူဝ်ႈၼႆႉ ၸုမ်ႈၽႂ်ၸုမ်ႈမၼ်း ပေႃးမိူဝ်ႈၽုၵ်ႈၵေႃႈ ပွင်လေႃးၵၼ်ၼေႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ ၼင်ႇႁိုဝ်ၼႃႈႁိူၼ်းတႃယေး လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸိူဝ်းၸႃႉလႆႈတႄႇၼႃႈႁိူၼ်းတႃယေးယဝ်ႉၵေႃႈ ပဵၼ်ၽူဝ်ပဵၼ်မေးၵၼ်ၼႆၵေႃႈ ႁႂ်ႈမီးဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶေႃႈယွၼ်းသူးတွင်းတိူင်းၼၼ်ႉၵေႃႈ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ ႁႂ်ႈလႆႈပဵၼ် ပေႃႈၶမ်းမႄႈၶမ်း ပေႃႈသၢင်ႇမႄႈၸၢင်ႇ လူင်းဢလၢင်းလွင်ႈလႂ်ၵေႃႈ ႁႂ်ႈမၢၵ်ႈမီးလီပဵၼ်တူဝ်တွၼ်းၵၼ်ၵႂႃႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တႆႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ လိူၼ်လပ်း ၶိူဝ်းတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်ယူႇယဝ်ႉ။ ပၢႆဢမ်ႇပေႃးဢမ်ႇလီ တေၸႃႉတေၼႃႈႁိူၼ်းတႃယေး ပႃးသိုဝ်ႉပီႈၸေးၵႃႈၶၼ် တၢၼ်ႇၽူဝ်းယႂ်ႇလူင် ဢမ်ႇလီႁဵတ်းၶႃႈ ပိူၼ်ႈလႄႇၵၼ်ငိူင်ႉဝႄႈၼေႃႈ။ တၢင်းတီႈဢမ်ႇလီၵေႃႈ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင်။ လွင်ႈၼႆႉ ပိူၼ်ႈလႄႇၵၼ်ၶႃႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ။ မိူဝ်ႈၼႆႉ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႇၸၢင်ႈ ဝၼ်းမိူဝ်ႈၼႆႉၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃးၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မၢဝ်ႉ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ ၸႃႉၸိူဝ်းၼႆႉၵေႃႈ လီငိူင်ႉဝႄႈပႃး။ ၵူၺ်းၼႃႇဝႃႈ လိူၼ်လပ်းၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇႁဵတ်းႁႅၵ်ႈယူႇယဝ်ႉ။ ၵူၺ်းၼႃႇဝႃႈ ၵမ်းၼမ်ၼမ် ဢူဝ်ႈ ပုၼ်ႉၼေႃႈ ပၢၵ်ႇတၢင်းပၢၵ်ႇပုၼ်ႉၼေႃႈ ပၢၵ်ႇၼိုင်ႈၵေႃႈ 99 ပုၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈလႄႇၵၼ် သၢႆၶူၼ်ႁူဝ် 800 ၵဵဝ်ႇ ၵဵဝ်ႇပိူဝ်ႈပႅတ်ႈ တႆႈတဵၼ်း တႆႈဢၢင်း တႆႈဢၢင်း တႆႈတဵၼ်းလႄႈ လႄႇၵၼ် ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်း လွႆးပႅတ်ႈၵၼ်ၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ သူးတွင်းတိူင်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်တႃႉ တီႈတေလႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပွၵ်ႈၶႃႇထႃႇ သၢင်ႈၸႂ်ပၼ်ယဝ်ႉ။ ပေႃးပဵၼ်ၼႂ်းဝဵင်းၵဵင်းမႆႇ ပေႃးပဵၼ်တီႈၵျွင်းၼႆၵေႃႈ မီးႁႂ်ႈပူႇၸေႃႇၵူဝ်းၵႆႇလႆႈတီႈလဵဝ်ၵူၺ်းၶႃႈၼေႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈ မႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃ လႄႈ တၢင်းတူၵ်းၵူဝ်ႇပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ပီႈၼွင်ႉလွႆၶမ်းၼႄႇ ႁၢင်လူင်ၼႄႇ ၼွင်ႁွႆၼႄႇ ၸႃႉၸိူဝ်းၼႆႉ သလပီးၼႄႇ ပီႈၼွင်ႉတၢင်းၶူဝ်မုင်းၼႄႇ သၼ်ၵမ်ပႅင်း မႄႈၵႃႉ လွႆသၵဵတ်း ၸႃႉၸိူဝ်းၼႆႉၼေႃႈ ပီႈၼွင်ႉတၢင်းသၼ်သၢႆး မႄႈၸူဝ်ႉ ၸႃႉၸိူဝ်းၼႆႉ မႃးတီႈဝဵင်းၵုမ်ၵၢမ် ၸမ်ၼႃႈ ၵႃးၵေႃႈဢမ်ႇဢိပ်းၵိုၼ်း ပီႈၼွင်ႉႁဝ်းၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃလႄႈ ပီႈၼွင်ႉတၢင်းလွၼ်ႉၸၼ်ႇ ပီႈၼွင်ႉတၢင်းမူၵ်ႉၶူၵ်ႉၼွႆႉ မူၵ်ႉၶူၵ်ႉလူင် ၸႃႉၸိူဝ်းၼႆႉၶႃႈၼေႃႈ မႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃလႄႈ တၢင်းတူၵ်းၵူဝ်ႇပွၼ်ႉႁဝ်း ၸမ်ၼႃႈ ပီႈၼွင်ႉသၼ်ပႃႇၶွႆႇ ၸႃႉၸိူဝ်းၼႆႉၼေႃႈ။ ယဝ်ႉၵေႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ ပူႇၸေႃႇလႆႈတီႈၼၼ်ႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်းသၼ်ပႃႇတွင် မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ တၢင်းၸွမ်တွင်း တၢင်းလွႆတဝ်ႉ တၢင်းႁွတ်ႇၼေႃႈ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃးၸွၼ်း သဵၼ်ႈတၢင်းၶိုၼ်ႈၵႂႃႇတၢင်းဝဵင်းၶုၼ်ယူမ်းပုၼ်ႉ ပီႈၼွင်ႉႁဝ်းၶႃႈ မႃးတႂ်ႈဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵေႃႈၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ႇဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵႆႇတီႈလဵဝ်ၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်မီးၵႃႇထႃႇ ၶွင်မီးဢၸရိယႃႇ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ တေသဵတ်ႈလဵၼ်းၼႄႇ တေတိုဝ်းလဵၼ်း ပိုဝ်းလဵၼ်း ထိုမ်းလဵၼ်းၼႄႇ ၼင်ႇၼၼ်ၼင်ႇၼႆ ဢမ်ႇၸႂ်ႈၶႃႈ။ ဢၼ်ၼႆႉပဵၼ်ၶွင်ၵူဝ်းၵႆႇ ပီႈၼွင်ႉႁဝ်းၶႃႈ ၶွင်ၼပ်ႉယမ်ၵူဝ်းၵႆႇ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ် ပေႃးလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃးၵူဝ်းၵႆႇ ပူႇၸေႃႇၶွင်တႄႉတႄႉမႃးတႆႈ ၵျူဝ်းၼမ်ႉတွၼ်းၽွၼ်းလီ ႁဝ်းတၵ်းတေလႆႈ မဵဝ်းၼိုင်ႈၵႂႃႇမဵဝ်းၼိုင်ႈ။ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး လွင်ႈၵေႃႉလႆႈလွင်ႈၼႃႈၵၢၼ် မွင်ၵေႃႉလႆႈလုၵ်ႈလႆႈလၢၼ် ဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇမႂ်ႇသုင် မွင်ၵေႃႉလႆႈ တၢင်းႁၵ်ႉတၢင်းပႅင်း တၢင်းၽူဝ်လႄႈမေး မေးလႄႈၽူဝ် ယူႇၸွမ်းၵိၼ်ၵၼ်ၵႂႃႇ ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် ၽႄပၼ်ၵၼ်ၵိၼ်ၵၼ် ၼုင်ႈၼႃႈႁိူၼ်း သုၵ်ႉယုင်ႈယုင်ႈယၢႆႈ။ ၽူဝ်ၵေႃႈဢမ်ႇၸႂ်ႈၸူႉၸႂ်ႈၼမ် မေးၵေႃႈဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ မေးၵေႃႈဢမ်ႇလႄႇမိူၵ်ႈလႄႇလိူင်ႇ ၼၼ်ႉလူး ၸွႆႈႁဵတ်းႁႃၵၼ် လုၵ်ႈၵေႃႉပေႃႈၵေႃႉမႄႈ လုၵ်ႈၵေႃႉပွတ်းၵေႃႉတီႈၵေႃႉတၢင်း မႃးပဵၼ်ၽူဝ်ပဵၼ်မေးၵၼ် မေႃယူႇလူၺ်ႈၵၼ်လႆႈ မေႃၶျေႃႉယွမ်းတေႃႇၵၼ် မေႃၸွႆႈႁဵတ်းႁၢင်ႈသၢင်ႈပွင်တေႃႇၵၼ်။ ၸေႇတၼႃႇႁဝ်းၶႃႈ ပဵၼ်သၢႆမႁႃႇမႅတ်ႉတႃႇ။ မႅတ်ႉတႃႇဢၼ်ဝႃႈၼၼ်ႉ တေဢဝ်သင်မႃးတူႉတႅၵ်ႇတႅင်ႇၼိူင်းဢမ်ႇလႆႈ။ ဢဝ်ငိုၼ်းဢဝ်ၶမ်း ဢဝ်သင် ၼမ်ႉငိုၼ်းၼမ်ႉၶမ်း ႁူငိုၼ်းႁူၶမ်း သူပ်းငိုၼ်းသူပ်းၶမ်း မႃးတူႉတႅၵ်ႇတႅင်ႇၼိူင်းဢမ်ႇလႆႈ။ မႅတ်ႉတႃႇ မႁႃႇမႅတ်ႉတႃႇ ဢၼ်ဝႃႈၼၼ်ႉ မီးတီႈသုတ်းသဵင်ႈ ဢမ်ႇမီးပွတ်း ဢမ်ႇမီးယၢဝ်း ဢမ်ႇမီးသုတ်း ဢမ်ႇမီးသဵင်ႈ ၼၼ်ႉၶႃႈယဝ်ႉ။ ၸေႇတၼႃႇႁဝ်းၶႃႈ ၶႂ်ႈႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လိူဝ်သေၵၢပ်ႈပၢၼ်ႁဝ်း လႆႈယူႇလီမၢၵ်ႈမီး လႆႈၵိၼ်ဢိမ်ႇၼွၼ်းဢုၼ်ႇ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇယဝ်ႉ။ ၶေႃႈယွၼ်းသူးတွင်းတိူင်ႇ တီႈႁဝ်းႁဵတ်းမႃးႁႃလႆႈ မီးၽႂ်လႂ်ၸွမ်း ၶႂ်ႈႁုပ်ႈသိမ်းဢဝ်ၶိုၼ်းသေတႃႉ ဢူဝ်ႈ ႁဝ်းႁဵတ်းၵၢၼ်ဢမ်ႇလႆႈယဝ်ႉၼေႃႈ၊ လုၵ်ႈလၢင်းၵေႃႈႁၵ်ႉႁဝ်းၼေႃႈ၊ ဢမ်ႇလူဝ်ႇလႆႈတုၵ်ႉလႆႈယွၼ်းတူၺ်းလူး၊ ဢမ်ႇၼၼ်ပၼ် ဢၼ်ၼႆႉပၼ်ဝႃႈ ၶဝ်လႆႈၼပ်ႉယမ်တေႃႇပေႃႈတေႃႇမႄႈဝႃႈ ဢမ်ႇပေႉၵိၼ်ပေႃႈၵိၼ်မႄႈ ဢမ်ႇဢဝ်ဢုၵ်ႉၸႃႇပိၵ်ႉၸေး ၶွင်ပေႃႈမႄႈၵႂႃႇၶၢႆၵိၼ်၊ ဢမ်ႇလႅၼ်ႈၶဝ်ႈပၢင်တေႃႇပၢင်လွင်းဝႃႈ ဢမ်ႇသူႇယႃႇ ဢမ်ႇၵိၼ်သူႇရႃႇပီႇယႃႇ ၼမ်ႉမဝ်းသလိၵ်ႈမေႃႈယႃႈ ပၢၼ်ပဵၼ်ၵူၼ်းပေႃႈမႄႈ ဢမ်ႇလႆႈၼွင်ႇတႃႉမႆႈၸႂ်ၸွမ်းသင်သေမဵဝ်း။ ၼၼ်ႉလူး ပီႈၼွင်ႉႁဝ်းၶႃႈ ၼင်ႇႁိုဝ်ၶိူဝ်းတႆးႁဝ်း ၽၼ်းသၢႆၸိူဝ်ႉၶိူဝ်းတႆးႁဝ်း တေလႆႈၽႄၵႂႃႇၼႃႈ။ ၸေႇတၼႃႇပဵၼ်ၼင်ႇၼႆၼေႃႈ ပီႈၼွင်ႉမႄႈလိမ်းမႄႈတႅင် ပွင်ႇၸႂ်လီၶႃႈ။ ပိူၼ်ႈပုၵ်ႈၸေႃႇမႃးလႆႈ 6 ပီယဝ်ႉ ပေႃႈၸေးလေး။ မိူဝ်ႈလဵဝ် ဢမ်ႇလႆႈၵႂႃႇပုၵ်ႈၸေႃႇၵႆယဝ်ႉၶႃႈ။ မိူဝ်ႈလဵဝ် ပိူၼ်ႈၵႂႃႇပုၵ်ႈၸေႃႇတီႈမႄႈတႅင် တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယူႇၽၢႆႇၶႂႃမိုဝ်းႁဝ်းၼၼ်ႉၶႃႈ တီႈသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၼေႃႈ။ ယဝ်ႉၵေႃႈ တၢင်းၸႆးပၵၢၼ် မိူင်းၽၢင်ၶႃႈ။ မိူဝ်ႈၼႆႉ တႆႈပႅတ်ႈဢဝ် ၸုမ်ႇၽႂ်ၸုမ်ႇမၼ်း ပေႃႈၸေးလေး မိူဝ်ႈၽုၵ်ႈ တေတႆႈဢဝ်ၶိုၼ်းၶႃႈဢေႃႈ။ ၼၼ်ႉၶႃႈယဝ်ႉ။ မိူဝ်ႈလဵဝ်ၵေႃႈ ဢမ်ႇလႆႈၸိူဝ်းၵိၼ်ဢဝ်ၶႃႈ၊ ဢမ်ႇလႆႈၶၢတ်ႈႁိူၼ်းၽႂ်ယူႇဢေႃႈၶႃႈ။ ၼၼ်ႉလူး ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ ပုၵ်ႈၸေႃႇတႆႈမႃးလႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼေႃႈ။ ဢၼ်ၼႆႉ ပိူၼ်ႈပုၵ်ႈၸေႃႇတီႈၼမ်ႉမေႃႇ 20 ဝႃး။ ၸႆးပၵၢၼ် မိူင်းၽၢင်ၼႆႉ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈၼမ်ႉမေႃႇ 20 ဝႃး။ တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မီးဢၢႆႈတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈၸူၵ်ႈလႆႈလၢပ်ႈၵၼ် ပဵၼ်ဢၼ်ၸူမ်းသိူဝ်းၸွမ်းၼေႃႈ။ ဢမ်ႇဝႃႈလႆႈႁူဝ်သွင်း ႁူဝ်သႅၼ် ႁူဝ်လၢၼ်ႉၵေႃႈယဝ်ႉ ၶႅၼ်းတေႃႈမေႃၶိုင်ပွင်သေၵမ်းၶႃႈ။ ၽႄပဵၼ်သၢမ်ပုၼ်ႈၼေႃႈ။ ပုၼ်ႈၼိုင်ႈၵေႃႈ ႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ။ ဢမ်ႇၸႂ်ႈဝႃႈ လႆႈမႃးတၢၼ်ႇႁိုဝ် တေႃႉလူႇပႅတ်ႈတင်းသဵင်ႈ ဢမ်ႇလီႁဵတ်းၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၼ်ႈတီႈၼိုင်ႈၼႆႉၵေႃႈ ႁႂ်ႈသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ တေၵၢပ်ႈသွမ်းဝၼ်းပၼ် ပေႃႈထဝ်ႈမႄႈထဝ်ႈ မႄႈပႃႈ ပေႃႈလုင်း ပေႃႈပူႇႁဝ်း ၼၢႆးႁဝ်းၼႆႉ ၸိူဝ်းၸႃႉပိူၼ်ႈမီးၵုင်ႇမီးမုၼ် ႁဝ်းဢမ်ႇလႆႈတွပ်ႇတႅၼ်းၵုင်ႇမုၼ်ပိူၼ်ႈႁေ ပေႃးပိူၼ်ႈလူႉႁၢႆတၢႆပႅတ်ႈႁဝ်း ႁဝ်းၵေႃႈလူႇၵၢပ်ႈဢၢပ်ႈပၼ်ပိူၼ်ႈ ၵၢပ်ႈပဵၼ်သွမ်းဝၼ်းၼႃႈ ပီႈၼွင်ႉႁဝ်းၶႃႈ။ သွမ်းဝၼ်းၼႆႉ ၵုသူဝ်ႇယႂ်ႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပုၼ်ႈတီႈသွင်ၵေႃႈ ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေးႁဝ်း။ ပေႃႈထဝ်ႈမႄႈထဝ်ႈ ပိူၼ်ႈၶႂ်ႈလႆႈၶဵၼ်းႁူဝ်ဝႃႈ ပိူၼ်ႈၶႂ်ႈလႆႈၶူဝ်းၵႂႃႇၼွၼ်းၵၢၼ်ႉၼွၼ်းၵျွင်းဝႃႈ ပိူၼ်ႈၶႂ်ႈလႆႈပွင်ၵၢၼ်လီ ၵေႃႈမူးၵုသူဝ်ႇ ၸွမ်းၵၢၼ်ႉၸွမ်းၵျွင်း တီႈႁဝ်းပဵၼ်ၸဝ်ႈတၵႃႇဝႃႈ ဢိတ်းဢိတ်းဢွၼ်ႇဢွၼ်ႇ တႃႇႁဝ်းတေႁဵတ်းႁၢင်ႈသၢင်ႈပွင်လႆႈ။ ဢမ်ႇၸႂ်ႈဝႃႈ လႆႈမႃးတၢၼ်ႇလႂ် တေႃႉလူႇပႅတ်ႈတင်းသဵင်ႈ လႆႈမႃးတၢၼ်ႇလႂ် ၵိၼ်မူၼ်ႈၵိၼ်ပျေႃႇ ၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈတင်းသဵင်ႈ ၵေႃႈဢမ်ႇၸႂ်ႈၼေႃႈ။ ပုၼ်ႈတီႈသၢမ်ၵေႃႈ ႁူႉၸၵ်းမေႃႁွမ်သိမ်းဝႆႉ၊ ႁွမ်ပဵၼ်ငိုၼ်း တီႈပိူၼ်ႈႁုပ်ႈသိမ်းဢဝ်ဢမ်ႇလႆႈ၊ ႁွမ်ပဵၼ်ၶမ်း ၼင်ႇႁိုဝ်ၵႃႈတၢၼ်ႇၽူဝ်းမၼ်းတေၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ။ ႁဝ်းလူဝ်ႇၸႂ်ႉငိုၼ်းမိူဝ်ႈလႂ် ဢဝ်ၶမ်းလႅၵ်ႈပဵၼ်ငိုၼ်းၵေႃႈလႆႈၵမ်းလဵဝ်။ ၼႆၵေႃႈ ႁွမ်ပဵၼ်ၶမ်းၵေႃႈလႆႈ၊ ႁႂ်ႈမၼ်းႁွမ်သိမ်းငၢႆႈၵေႃႈ ၶမ်းတႅင်ႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ သိုဝ်ႉၶမ်းၼၼ်ႉ ႁႂ်ႈပိူၼ်ႈဢွၵ်ႇဝႂ်ဢႃႇမၶၢမ်ႇပၼ်ဝႃႈ ႁဝ်းသိုဝ်ႉတီႈသႅင်ႇလႂ် ႁႂ်ႈပိူၼ်ႈလူင်းၸရၢင်းဝႆႉပၼ်ႁဝ်းပႃး။ ႁႂ်ႈႁဝ်းၵဵပ်းၸရၢင်းၼၼ်ႉဝႆႉပႃး ဝႃႈႁဝ်းသိုဝ်ႉတီႈသႅင်ႇပိူၼ်ႈ ႁၢင်ႈဢၼ်ၼႆႉ ပဵၼ်ႁၢင်ႈၼၵႃးၼႄႇ ႁၢင်ႈသၢင်ႇသီႈၼႄႇ ႁၢင်ႈသိူဝ်ၼႄႇ ႁၢင်ႈၼူၵ်ႉယုင်းၼႄႇ ႁႂ်ႈႁဝ်းမီးတႅတ်ႈတေႃးလီၶႃႈ ဝႃႈႁဝ်းသိုဝ်ႉတီႈသႅင်ႇပိူၼ်ႈ ပိူၼ်ႈလႄႈဢဝ်ၶမ်းတူႉၶၢႆပၼ်ႁဝ်း။ မွင်ၵေႃႉၵႂႃႇၺႃးၵၢမ်ႇႁၢႆႉ ၵႂႃႇၺႃးပိူၼ်ႈဢဝ်ၸိုၼ်းၼႄႇ ပိူၼ်ႈဢဝ်လဵၵ်းဢဝ်ၶၢင်ၼႆႉ ဢဝ်ၸုပ်ႉၶမ်းသေလႄႈ မႃးလႅၼ်ႈၶၢႆ ဢမ်ႇၶႂ်ႈမၼ်းပဵၼ်ၶႃႈ။ ဢၼ်ၼႆႉၵေႃႈ ႁူႉၸၵ်းႁွမ်သိမ်းဝႆႉ ပေႃးပဵၼ်ၶမ်း ႁဝ်းတေလႅၵ်ႈလၢႆႈပဵၼ်ငိုၼ်းၵေႃႈငၢႆႈ။ ဢမ်ႇၼၼ် ႁဝ်းၶႃႈ လိူဝ်ၵိၼ်လိူဝ်ၸၢႆႇယူႇယဝ်ႉ ၶမ်းၵေႃႈမီးၼမ်ယဝ်ႉ ၵႃးၵေႃႈမီးသွင်သၢမ်လမ်း ၶမ်းၵေႃႈမီး 30-40 ၵျၢပ်ႈယဝ်ႉ ႁဝ်းတေႁွမ်ဝႆႉပဵၼ်တီႈလိၼ် တီႈလိၼ်ၵႃႈၶၼ်တၢၼ်ႇၽူဝ်းမၼ်းၵေႃႈ တေၶိုၼ်ႈယႂ်ႇၵႂႃႇၼႃႈ။ တီႈလိၼ်ၼၼ်ႉၵေႃႈ ယႃႇပေသိုဝ်ႉၺႃး ပႃႇႁဵဝ်ႈၵဝ်ႇဝႃႈ ၵျွင်းၵဝ်ႇဝႃႈ ၸႃႉၸိူဝ်းၼႆႉ ပီႈၼွင်ႉ ၵျွင်းႁၢမ်း ၸႃႉၸိူဝ်းၼႆႉ ပႃႇႁဵဝ်ႈႁၢမ်းမႃး ၸႃႉၸိူဝ်းၼႆႉ ယဝ်ႉပၢႆပေႃးၼႃႈလိၼ် 3 ၸဵင်ႇ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၶႃႈ ၶိူဝ်းတႆးႁဝ်း ၸမ်ၽင်ႇႁိုၵ်းၽင်ႇႁူၺ်ႈၼႃႇ တီႈၼမ်ႉမၼ်းႁႅင်း ပိူၼ်ႈၵေႃႈဢမ်ႇလႄႇၵၼ်ၶႃႈ။ ၽႂ်လႂ်တေသိုဝ်ႉ သိုဝ်ႉလႃႈ ဢမ်ႇလႆႈႁၢမ်ႈသီး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းဢဵၼ်းဢၢၼ်းတီႈတေႁႂ်ႈၵႃႈၶၼ်တၢၼ်ႇၽူဝ်းမၼ်း ၶိုၼ်ႈယႂ်ႇၵႂႃႇၼႃႈၼႄႇ ဝႆႉပူၵ်းႁိူၼ်းပူၵ်းယေး ပၼ်လုၵ်ႈပၼ်လၢၼ် တႃႇတီႈတေၶဝ်ႈတေလူင်းႁိူၼ်း ၵႂႃႇတီႈၼႃႈႁိူၼ်းၼႄႇ ပိူၼ်ႈၵေႃႈတေလႆႈတွင်ႈထၢမ်သြႃႇသမႃး တီႈပိူၼ်ႈပွင်ႇၸႅင်ႈလႅင်းလီ လွင်ႈယႃႈၸီႇထၢတ်ႈတင်းသီႇ လိၼ်ၼမ်ႉလူမ်းၾႆး ႁႂ်ႈလုၵ်ႈလၢင်းလုၵ်ႈလၢၼ်ၼႆႉ ၵေႃႇတင်ႈပူၵ်းတင်ႈႁိူၼ်းယေးမႃးယဝ်ႉ ၶၢဝ်းႁိုဝ်ႉၶၢဝ်းၵတ်း ၶၢဝ်းမႆႈၶၢဝ်းၽူၼ် ယူႇလႆႈသဵင်ႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢၼ်ၼႆႉၵေႃႈ တွၼ်ႈဝႆႉပၼ်ၸူမ်းသိူဝ်းၸွမ်းၼေႃႈ။ ပၢႆပေႃးမွင်ၵေႃႉၵေႃႈ ပွင်ႇဝႃႈ ၶႂ်ႈႁူမ်ႈလူႇႁူမ်ႈလွင်းၸွမ်း ပေႃႈၸေးလေး ပေႃႈၸေးလေး တမ်းႁႂ်ႈပိူၼ်ႈသူင်ႇငိုၼ်းပၼ် ဢမ်ႇပဵၼ်သင် ပႂ်ႉပၢင်ပွႆးပိၼ်ႇလၢႆႈသၢင်ႇၵၢၼ်း ၶူးဝႃးၸဝ်ႈႁဝ်းၶႃႈ ၸွင်ႇၵွႆႈႁူမ်ႈႁွမ်းပွင်ၵၼ်ၼေႃႈ။ ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းမႄႈဢၢႆႈတႃႈတွၼ်း ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉဝဵင်းႁႅင် ၸႃႉ ပၢႆပေႃး ပီႈၼွင်ႉတၢင်းလမ်းပုၼ်း ပီႈၼွင်ႉလမ်းပၢင်ပႃး ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်း ဢေႃႈ ၵူႈတီႈၵူႈတၢင်း ယႃႇပေလႆႈၵိၼ်ဝူၺ်ႇၸၢႆႇဝူၺ်ႇမေႃႈၶိုင်ပွင် ႁႂ်ႈမၼ်းတၢၼ်ႇတၢၼ်ႇယႃႇယႃႇ တၢမ်ၵၢမ်ႇၸတႃႇဝႃႇသၼႃႇႁဝ်း တၢၼ်ႇလီၸႂ်ႉၸၢမ်ႁပ်ႉၶၢမ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းငၢႆးၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၼႆႉ မႃးပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈၼၼ်ႈတီႈလဵဝ်ၶႃႈ။ တၢင်းမိူင်းပၢဝ်ႉ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉၶၢႆႉမႃးပိုတ်ႇၽူႈယူႇတီႈႁိူၼ်း ႁိူၼ်းမႄႈထဝ်ႈၵီး ထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ ပဵၼ်သီၸွမ်ပိဝ်ထႆး ၼွင်ႉႁွမ်ယူႇတီႈၼၼ်ႈၶႃႈ။ မိူဝ်းပုၵ်ႉၸေႃႇတီႈၼၼ်ႈၼေႃႈ တီႈႁိူၼ်းမႄႈထဝ်ႈသႅင် ထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆးၼၼ်ႉၶႃႈ။ ယဝ်ႉၵေႃႈ မုင်ႈပွၵ်ႉသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပုၵ်ႉၸေႃႇတီႈသၼ်ယွမ်ႇသၢမ်ပူး ၼႂ်းဝဵင်းႁႅင် တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ပီႈၼွင်ႉတၢင်းမႄႈသူၺ်ၵေႃႈ ယူႇတီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီး မႄႈပႃႈၵီး တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၵၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ။ မိူဝ်ႈၼႆႉ တႆးပႅတ်ႈၵၼ် ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ မိူဝ်ႈၽုၵ်ႈ တႆးဢဝ်ၶိုၼ်းၶႃႈ။ ပွင်လေႃးၵၼ် ဢဝ်တဵၼ်းထႅင်ႈၸုမ်ႇမႂ်ႇ တင်းၽူဝ်တင်းမေး တင်းလုၵ်ႈတင်းလၢင်း တႅမ်ႈၼႃႇမၸိုဝ်ႈသဵင် သႂ်ႇလႅမ်ႈတဵၼ်းတင်းသွင်လႅမ်ႈသေလႄႈ မိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တင်းမိူင်းတႆးလႄႈမိူင်းထႆးၵေႃႈယဝ်ႉ တႆးမိူဝ်ႈၽုၵ်ႈၼေႃႈ။ ဝၼ်းလီဝၼ်းထူၼ်ႈ ၽွင်းယၢမ်းလိူၼ် 10 မႂ်ႇ ၵမ်းတေမႃးသပ်းလႅင်းၼႄပၼ်ၶႃႈ။ မိူဝ်ႈၽုၵ်ႈ ႁဵတ်းႁႅင်လီ ဢမ်ႇလီႁဵတ်းႁႅင် ၵမ်းတေမႃးသပ်းလႅင်းၼႄပၼ် ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်သေလႄႈ ဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ ပႂ်ႉထႃႈ သႃႇထု ဢၼုမေႃးတၼႃႇ။ မိူဝ်ႈၼႆႉၵေႃႈ ပိူဝ်ႈဝႃႈ လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇ ဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၼႆလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ တေပိုတ်ႇၽုၺ်ႇပၼ် ပလိၵ်ႈလူင် ၼႂ်း 11 သုၵ်ႈ ဢၼ်ၼႆႉ ယွၼ်းပဵၼ်သုၵ်ႈတီႈသၢမ် ၸိုဝ်ႈဝႃႈ ၵရၼီႇယမႅတ်ႉတႃႇသုၵ်ႈ ႁႂ်ႈသုၵ်ႈပၼ် ၵႃႇယ ဝၸီႇ မၼေႃးၵမ်ႇ ၸိူဝ်းၸႃႉလႆႈထွမ်ႇလႆႈယိၼ်း လႆႈၵဵဝ်ႇၸႃး ထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ် ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇထွင်ႇ ပိူင်ပၼ်ယဝ်ႉ တႄႇၼႆႉၵႂႃႇၼႃႈ ႁႂ်ႈပီႈၼွင်ႉႁဝ်းၶႃႈ ၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ ႁႂ်ႈလႆႈႁပ်ႉၶၢမ်ႇဢဝ် ဢုၵ်ႉၸႃႇပိတ်ႉၸေး ငိုၼ်းၶမ်း တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸွမ်းၵၼ်ၶႃႈ။ သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သုၵ်ႈမၢႆသၢမ် ပိုၼ်းၵႅပ်ႈပလိၵ်ႈလူင် မဵတ်ႉတႃႇသုၵ်ႈလႄႈ ၼမ်ႉတွၼ်းၽွၼ်းၼႄမၼ်း။ ပလိၵ်ႈလူင် မဵတ်ႉတႃႇသုၵ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းတီႈၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၼႃႈသမ်ၶဝ်ႈဝႃႇၼၼ်ႉ ၸဝ်ႈရႁၢၼ်းၶဝ်ၸဝ်ႈ 500 ၸဝ်ႈ ယွၼ်းဢဝ်ၶူဝ်းလၢႆး တႃႇတေႁဵတ်းၵၢၼ်ၽႄႈတိူၼ်း ၽႃႇဝၼႃႇၵမ်ႇမထၢၼ်း တီႈၽြႃးပဵၼ်ၸဝ်ႈသေယဝ်ႉ ဢွၼ်ၵၼ်ၵႂႃႇယူႇသဝ်း တီႈၼႂ်းထိူၼ်ႇလူင်ႁိမဝၼ်ႇတႃႇၼၼ်ႉယဝ်ႉ။ ၸဝ်ႈရႁၢၼ်းၶဝ်ၸဝ်ႈ 500 ၸိူဝ်းၼၼ်ႉ ၶဝ်ၸဝ်ႈဝႆႉဢထိထၢၼ်ႇဝႃႈ ၽႂ်တေဢမ်ႇလႆႈလၢတ်ႈတေႃႇၵၼ် ဝႃႈၼႆသေ ဢွၼ်ၵၼ်ယူႇသဝ်း တႂ်ႈတူၼ်ႈမႆႉယႂ်ႇမႆႉလူင်သေ တိုဝ်းၵမ်ၽႄႈတိူၼ်းႁဵတ်းသၢင်ႈ ၵၢၼ်ၽႃႇဝၼႃႇၵမ်ႇမထၢၼ်းၵႂႃႇ ၵူႈၸဝ်ႈၸဝ်ႈယူႇယဝ်ႉ။ ၽီပႂ်ႉတူၼ်ႈမႆႉၸိူဝ်းၼၼ်ႉၵေႃႈ ၵွပ်ႈပိူဝ်ႈဢူမုၼ်ၸဝ်ႈရႁၢၼ်းၶဝ်လႄႈ ဢမ်ႇႁတ်းယူႇၼိူဝ်တူၼ်ႈမႆႉ ဢွၼ်ၵၼ်ႁွင်ႉဢဝ်လုၵ်ႈလၢင်းၶဝ်သေ လူင်းမႃးယူႇၸွမ်းတႂ်ႈတူၼ်ႈမႆႉတၢင်ႇတူၼ်ႈၸိူဝ်းၼၼ်ႉသေ ပႂ်ႉမုင်ႈမွင်း ဝၼ်းဢၼ်ၸဝ်ႈရႁၢၼ်းၶဝ် တေပွၵ်ႈမိူဝ်းၶိုၼ်းၼၼ်ႉယူႇယဝ်ႉ။ ၶဝ်ပႂ်ႉယူႇတၢင်းႁိုင်သေတႃႉၵေႃႈ ၵွပ်ႈပိူဝ်ႈၸဝ်ႈရႁၢၼ်းၶဝ် ဢမ်ႇမိူဝ်းတီႈဢဝႃႇတီႈၼၼ်ႈၼႆလႄႈ ၼင်ႇႁိုဝ်ၸဝ်ႈရႁၢၼ်းၶဝ် ပေႃးတေဢမ်ႇႁတ်းယူႇသဝ်းၼၼ်ႉ ထိုင်ယၢမ်းၵၢင်ၶိုၼ်းမႃးၼၼ်ႉ ၽီၶဝ် ဢွၼ်လွၵ်ႇၼႄႁၢင်ႈ မဵဝ်းဢၼ်လီၵူဝ်လီႁေ သဵင်ဢၼ်လီၵူဝ်လီႁေ ပွႆႇပႃးဢၢႆတူႇဢၢႆၼဝ်ႈ ႁဵတ်းႁႂ်ႈၸဝ်ႈရႁၢၼ်းၶဝ် ၼွၼ်းၽၼ်ႁၼ်ဢမ်ႇလီ ၼွၼ်းၽၼ်ႁၼ်မဵဝ်းလီၵူဝ်လီႁေ ၸိူဝ်းၼၼ်ႉလႄႈယဝ်ႉ။ ၵမ်းၼၼ်ႉ ၸဝ်ႈရႁၢၼ်းၶဝ်ၵေႃႈ ယိၼ်းၵူဝ်ၼႃႇသေ ဢမ်ႇႁတ်းယူႇသဝ်းယဝ်ႉလႄႈ ၸင်ႇဢွၼ်ၵၼ် မိူဝ်းလၢတ်ႈၼႄတမ်ႈတီႈၽြႃးပဵၼ်ၸဝ်ႈယဝ်ႉ။ ၽြႃးပဵၼ်ၸဝ်ႈၵေႃႈ ၸင်ႇၸႂ်ႉၸဝ်ႈရႁၢၼ်းၶဝ် သွၼ်ဢဝ်မဵတ်ႉတႃႇသုင်ၼၼ်ႉ ႁႂ်ႈလႆႈၵူႈပႃးသေ ၶိုၼ်းၸႂ်ႉၸဝ်ႈရႁၢၼ်းၶဝ် ၵႂႃႇယူႇၶိုၼ်းတီႈၵဝ်ႇၼၼ်ႉယဝ်ႉ။ ၸဝ်ႈရႁၢၼ်းၶဝ်ၼႆႉၵေႃႈ ပေႃးႁွတ်ႈၽႅဝ်ၶိုၼ်းတီႈယူႇၵဝ်ႇယဝ်ႉ ဢွၼ်ၵၼ်ၵႂႃႇလွတ်ႈႁေႃးပိုၼ်မဵတ်ႉတႃႇသုၵ်ႈပၼ် တီႈၼိူဝ်ၽီႁူၺ်ႈၽီလွႆ ၽီပႂ်ႉထိူၼ်ႇပႂ်ႉၶိူဝ်း ၽီပႂ်ႉတူၼ်ႈမႆႉတႄႇၵႂႃႇၸိူဝ်းၼၼ်ႉယဝ်ႉ။ ၵမ်းၼၼ်ႉ ၽီၶဝ်တင်းသဵင်ႈၼႆႉၵေႃႈ ယိၼ်းႁူမ်ၸူမ်းသိူဝ်း ႁၵ်ႉပႅင်းၸဝ်ႈရႁၢၼ်းၶဝ်မႃးသေ ဢမ်ႇႁတ်းႁဵတ်းႁၢႆႉတေႃႇၸဝ်ႈရႁၢၼ်းၶဝ်သင်သေ ဢွၼ်ၵၼ်လူလွမ်ပႂ်ႉပႃးပၼ်ၸဝ်ႈရႁၢၼ်းၶဝ်ၸဝ်ႈ တင်းမူတ်းတင်းသဵင်ႈယဝ်ႉ။ ယူႇၵႂႃႇမူၼ်ႈမူၼ်ႈသိူဝ်းသိူဝ်းႁင်းၶဝ်ယူႇယဝ်ႉ။ ၸဝ်ႈရႁၢၼ်းၶဝ်ၼႆႉၵေႃႈ လႆႈထၢင်ႇႁၢင်ႈၶတ်းၸႂ် ႁဵတ်းသၢင်ႈၽႄႈတိူၼ်း ၽႃႇဝၼႃႇ ဝိပသ်သၼႃႇ ၵမ်ႇမထၢၼ်းတြႃးၵႂႃႇ ၽႂ်မၼ်းၵူႈၸဝ်ႈၵူႈပႃး ဝႃႈၼင်ႇၼႆယဝ်ႉ။ ၵွပ်ႈၼႆလႄႈ ၼမ်ႉတွၼ်းၽွၼ်းလီမၼ်း မဵတ်ႉတႃႇသုၵ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ် ပေႃးၼႆၸိုင် ႁႄႉၵင်ႈလႆႈ ဢၼ်ႁဝ်းၸင်းပိူၼ်ႈ ဢၼ်ပိူၼ်ႈၸင်းႁဝ်း ၸိူဝ်းၼၼ်ႉသေ ၵႃႈပဵၼ်ၵူၼ်း ၵႃႈပဵၼ်ၽီ ၵႃႈပဵၼ်သတ်းတင်းသဵင်ႈ ၸိူဝ်းၼၼ်ႉ မီးၸႂ်မဵတ်ႉတႃႇၵရုၼႃႇ ႁၵ်ႉပႅင်းဢိတ်းလူ ၼိူဝ်ႁဝ်းမႃး ၵူႈၶၢဝ်းယၢမ်းသေ ၵႂႃႇတီႈလႂ် ယူႇတီႈလႂ် သဝ်းတီႈလႂ်ၼႆၵေႃႈ ၽီႁၵ်ႉၵူၼ်းပႅင်း ဝၼ်းလႅင်းၶမ်ႈၼႂ် သိူဝ်းၸႂ်ယူႇမူၼ်ႈ လွတ်ႈၽေးလွတ်ႈယၢၼ် ဢေႇၵၢၼ်ႇၵတ်းယဵၼ် ဢမ်ႇမီးၽေးၶဵၼ်သင် ဝႃႈၼင်ႇၼႆယဝ်ႉ။ ပလိၵ်ႈလူင် မဵတ်ႉတသုတ်ႉတပႃႇလိၸဝ်ႈ။ Yassānubhāvato yakkhā neva dassenti bhīsanaṃ, yamhi cevānuyuñjanto rattindivamatandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padaṃ abhisamecca, sakko ujū ca suhujū ca suvaco cassa mudu anatimānī, santussako ca subharo ca appakicco ca sallahukavutti, santindriyo ca nipako ca appagabbho kulesvananugiddho. Na ca khuddamācare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vanavasesā, dīghā vā ye vā mahantā majjhimā rassakā aṇukathūlā, diṭṭhā vā ye vā adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kiñci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe, evampi sabbabhūtesu mānasambhāvaye aparimāṇaṃ. Mettañca sabbalokasmi mānasambhāvaye aparimāṇaṃ, uddhaṃ adho ca tiriyañca asambādhaṃ averamasapattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho, etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ na hi jātu gabbhaseyya punaretīti. Mettasuttaṃ niṭṭhitaṃ. Sādhu, sādhu, sādhu. သႃႇထု သႃႇထု သႃႇထုၶႃႈ။ ယွၼ်းၽတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃး တေလႆႈၸႃႇၵ ႁဵတ်းပွႆးၸႃႇၵၵၼ်ပႃး ၼႂ်းၽွင်းယၢမ်းလိူၼ် 9 ယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 10 ၼင်ႇၼႆ ပဵၼ်ၽိင်ႈထုင်းတၢင်းႁၢင်ႈလီ ၵဵဝ်ႇလူၺ်ႈသႃႇသၼႃႇၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းဢေႃႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃးၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း လႆႈတီႈလဵဝ်ၶႃႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႅဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈဢၼ်ၼႆႉၶႃႈ သၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ၼႂ်းၽွင်းယၢမ်းလိူၼ် 10 မႂ်ႇ ဝၼ်းလီဝၼ်းမျၢတ်ႈ ဝၼ်းထုၼ်း မီးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 2 လိူၼ် 10 မႂ်ႇၶိုၼ်ႈ 1 ၶမ်ႈ ၵျႃႇသပတေး ဝၼ်းၽတ်းတီႈ 5 လိူၼ် 10 မႂ်ႇၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်။ ဝၼ်းၸၼေႇ ဝၼ်းသဝ်တီႈ 7 တေပဵၼ်လိူၼ် 10 မႂ်ႇၶိုၼ်ႈ 5 ၶမ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 6 ၵၼ်တေႃႇတေႃႇ ဝၼ်းတိတ်ႉတီႈ 8 တေပဵၼ်လိူၼ် 10 မႂ်ႇၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ပဵၼ်ဝၼ်းႁူဝ်ၶဝ်ႈပႃႈ။ ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 10 ဝၼ်းၼၼ်ႉတေပဵၼ်လိူၼ် 10 မႂ်ႇၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃးၼေႃႈ။ ၵျႃႇသပတေး ဝၼ်းၽတ်းတီႈ 12 လိူၼ် 10 မႂ်ႇၶိုၼ်ႈ 10 ၶမ်ႈ ၸၼေႇ ဝၼ်းသဝ်တီႈ 14 လိူၼ် 10 မႂ်ႇၶိုၼ်ႈ 12 ၶမ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 15 ပဵၼ်ဝၼ်းႁူဝ်ၶဝ်ႈပႃႈ ပဵၼ်လိူၼ် 10 မႂ်ႇၶိုၼ်ႈ 13 ၶမ်ႈ တၼင်းလႃႇ ဝၼ်းၸၼ်တီႈ ၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၼင်းလႃႇ ဝၼ်းၸၼ်တီႈ 16 ပဵၼ်ဝၼ်းႁူဝ်ဢွၵ်ႇ တေပဵၼ်လိူၼ် 10 မႂ်ႇၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႉ ယဝ်ႉၵေႃႈ လိူၼ် 10 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ၺႃးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 17 ၼၼ်ႉ တေပဵၼ်လိူၼ် 10 မူၼ်း။ ပေႃးလိူၼ် 10 မႃး ၽိင်ႈထုင်းတၢင်းသႃႇသၼႃႇၶိူဝ်းတႆး မီးႁၢင်ႈလၢႆလၢႆ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း တေမႃးသပ်းလႅင်းၼႄပၼ်ၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၼေႃႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ပူႇၸေႃႇတီႈၼၼ်ႈ။ ဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ။ သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပူႇၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ၵႂႃႇၺႃးၼႃးသိမ်းပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း တေလဵင်ႉၸဝ်ႈတီႈၸဝ်ႈတၢင်းၵၼ် မိူဝ်ႈၽုၵ်ႈၶႅမ်ႉၼႃႇဢေႃႈ။ မီးလိူၼ် 10 မႂ်ႇၶိုၼ်ႈ 1 ၶမ်ႈလႄႈ 3 ၶမ်ႈ ဝၼ်းတီႈ 2 ဝၼ်းတီႈ 5 တႃႇလဵင်ႉၸဝ်ႈတီႈၸမ်ၸမ်ၼႆႉၼေႃႈ။ ၸိူဝ်းၸႃႉလႆႈတိူဝ်ႉထီႇၵၼ် ၵႃႉဢွင်ႇၶၢႆမၢၼ်ၵၼ် လႆႈၸူၵ်ႈလႆႈလၢပ်ႈၵၼ် လႆႈၶိုၼ်ႈယႂ်ႇမၢၵ်ႈမီးၵၼ် ပီႈၼွင်ႉႁဝ်းၶႃႈ ယႃႇပေလဵင်ႉၶွင်ၶဵဝ်ၼေႃႈ လဵင်ႉၶွင်သုၵ်ႉၶႃႈ။ ၶဝ်ႈမုၼ်း မၢၵ်ႇမႆႉ ၼမ်ႉၼူမ်း ၸႃႉၸိူဝ်းၼႆႉ လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး တိူင်ႇၵၢဝ်ႇသူးတွင်း တိူင်ႇသုတ်းယဝ်ႉၵေႃႈ ယွၼ်းၸုၼ်ႉလႆႈဢဝ်ဝႃႈ လွင်ႈလဵင်ႉၸဝ်ႈတီႈၸဝ်ႈတၢင်း တၢင်းသွမ်းတေႃႇၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်း ပူႇၸေႃႇၵူဝ်းၵႂၢႆႇလႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႉ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ပထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပူႇၸေႃႇတီႈၼွင်ႉယိင်းသၢဝ်ၶမ်းၽူင်းလႄႈ တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇ မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တွင်ႈထၢမ်တီႈႁိူၼ်းမႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 3 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 မႂ်ႇၶိုၼ်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပီႈၸေးတေၼမ်းလိူင်ႈၵိုၼ်းၵႂႃႇၼႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇၵႄႇၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် ၶွင်တႄႉတႄႉ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈမႄႈပႃႈဝၼ်းၼႃး တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈၼႆႉ တႆႈဢဝ်ၶိုၼ်းၼေႃႈ တင်းမိူင်းတႆးလႄႈမိူင်းထႆး ဢဝ်လႅမ်ႈၸဵပ်းၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဝၼ်းဢၢင်ႇၵႃႇ ၸိူဝ်ႉၶိူဝ်းတႆးႁဝ်းၶႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်ဢၼ်ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ။ မိူဝ်ႈၽုၵ်ႈပဵၼ်ဝၼ်းတူၵ်းလိုၼ်း လွင်ႈၵႂႃႇၵႃႉၶၢႆ တၢင်းၼမ်ႉတၢင်းႁိူဝ်း လီငိူင်ႉဝႄႈလွင်ႈၼႆႉ။ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီတေၸႃႉႁဵတ်းမႄးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈႁိူၼ်း ဢမ်ႇလီႁဵတ်းပွႆးသိုဝ်ႉၸတႃႇ ၼႃႈႁိူၼ်းၼႃႈဝၢၼ်ႈ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ။ တၢင်းမိူင်းတႆးႁဝ်းၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပုၵ်ႉၸေႃႇၵူဝ်းၵႆႇ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉတၢင်းသီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ တၢင်ႉယၢၼ်း လႃႈသဵဝ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ယဝ်ႉၵေႃႈ တၢင်းၵဵင်းတွင် ၵႃလီႇ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၼၼ်ႉ ၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ၶိင်ႇၼႃႇလီႇ ၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ဢၼ်ၼႆႉၶႃႈ ပီႈၼွင်ႉ ၼင်ႇပၢတ်ႈ 11 မႁႃႇထၼေႃးယၢမ်း ဝၼ်းမိူဝ်ႈၽုၵ်ႈၼေႃႈ တၢင်းႁိူဝ်ႈပိူင်သႂ်ၽႃႉ တီႈသႅင်ႇၶိတ်ႉတူၵ်းသႂ်ႇ ၼင်ႇပၢတ်ႈ 5 ၼင်ႇပၢတ်ႈသြႃႇ ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်း ၽုၵ်ႇသွမ်းဢဝ်ယွတ်ႈဢဝ်ဝႂ်လႆႈလီၼႃႇ ပဵၼ်ဝၼ်းမႁႃႇသလေႃးၵ မေႃႈသွၼ်ႉမေႃႈ မေႃႈတဵင်မေႃႈ ႁဵတ်းၼိုင်ႈပုၼ်ႈလႆႈသွင်ပုၼ်ႈ ႁဵတ်းသွင်ပုၼ်ႈလႆႈသီႇပုၼ်ႈ သူးတွင်းထိုင်မိူဝ်ႈၽုၵ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵုင်ႇယႂ်ႇ ၸိူဝ်ႉၸႃႉႁဝ်းၶႃႈ ပဵၼ်ၽူႈဢၼ်ႁူဝ်ထူဝ်းတၢင်းၼႄႇ ပဵၼ်ၽူႈဢုပ်ႉပိူင်ႇၼႄႇ ၼင်ႇႁိုဝ်ၵုင်ႇမုၼ်ႁဝ်း ပႃႇရမီႇႁဝ်း တေႁိူင်းပိူင်းသႂ်ၵႂႃႇၼႃႈ သူးတွင်းထိုင်မိူဝ်ႈၽုၵ်ႈၶႃႈ။ သၢႆၶူၼ်ႁူဝ်ၵေႃႈလႆႈလီ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း တႆႈဢဝ်ၶိုၼ်းၶႃႈ။ ၽႂ်ၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးလမ်းလိူင်ႇ ၶေႃႈယွၼ်းသူးတွင်းထိုင် လွႆၵျူဝ်ႇဢၼ်ၵျူဝ်ႇပိူဝ်ႈပႅတ်ႈၵၼ် ၼႂ်းလိူၼ် 9 လပ်း ဝၼ်းတၼင်းလႃႇ ဝၼ်းၸၼ်တီႈ 2 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼႆႉၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ လႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင် ပီႈၸေးငိုၼ်းၶမ်းၼမ်လိူင်ႇ ၶေႃႈယွၼ်းသူးတွင်းထိုင်လႆႈ ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ တေဢဝ်လိူၼ် 10 မႂ်ႇၶိုၼ်ႈ 1 ၶမ်ႈၵႂႃႇ ၶႅၼ်းတေႃႈႁူပ်ႉထူပ်းတၢင်းမၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢမ်ႇဝႃႈတၢင်းယူႇလီ ဢမ်ႇဝႃႈတၢင်းမၢၵ်ႈမီးၵေႃႈယဝ်ႉ ၼႃႈၵၢၼ်ၼႃႈႁိူၼ်း တႃယေးၸီးပွႆးယေး ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းသႅင်ၾႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျၢတ်ႈထွၵ်ႈမျွၵ်ႈ ပၼ်သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်းသေလႄႈ တၢင်းယူႇလီမၢၵ်ႈမီး တဵမ်ထူၼ်ႈၸေးၸုင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇ။ ယံ တူင်ႇၼိမိတ်ႉတင်ႇ ဢဝမင်ႇၵလၼ်ႇၸ ယေႃး ၸ မၼႃႇပေႃး သၵုၼသ်ႉသ သတ်ႉတေႃး ပႃႇပၵႁေႃး တု သုပိၼင်ႇ ဢၵၼ်ႇတင်ႇ ပုတ်ႉထႃႇၼုၽႃႇဝေႇၼ ဝိၼႃႇသမိၼ်ႇတု။ ယံ တူင်ႇၼိမိတ်ႉတင်ႇ ဢဝမင်ႇၵလၼ်ႇၸ ယေႃး ၸ မၼႃႇပေႃး သၵုၼသ်ႉသ သတ်ႉတေႃး ပႃႇပၵႁေႃး တု သုပိၼင်ႇ ဢၵၼ်ႇတင်ႇ ထမ်ႇမႃႇၼုၽႃႇဝေႇၼ ဝိၼႃႇသမိၼ်ႇတု။ ယံ တူင်ႇၼိမိတ်ႉတင်ႇ ဢဝမင်ႇၵလၼ်ႇၸ ယေႃး ၸ မၼႃႇပေႃး သၵုၼသ်ႉသ သတ်ႉတေႃး ပႃႇပၵႁေႃး တု သုပိၼင်ႇ ဢၵၼ်ႇတင်ႇ သင်ႇၶႃႇၼုၽႃႇဝေႇၼ ဝိၼႃႇသမိၼ်ႇတု။